ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ လႄႈ ဢူၺ်းၵေႃႉဢူၺ်းသဵင်ႈတင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၼႆႉၶႃႈၼေႃႈ ယူႇထုပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈတေမီး လၢႆးဢဝ် ၶျႅၼ်ႇၼႄႇ ယူႇထုပ်ႉ ဢမ်ႇၼၼ်ၵေႃႈပဵၼ် ၽဵတ်ႉ ၾဵတ်ႉပုၵ်ႉ ၼႆႉၶႃႈၼေႃႈ ပဵၼ်ၽဵတ်ႉၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ဝႅပ်ႉသၢႆႉ ဢမ်ႇၼၼ်ၵေႃႈ ပလွၵ်ႉ ၼႆႉၶႃႈၼေႃႈ blogspot.com ၼႆႉၶႃႈၼေႃႈ ဢမ်ႇဝႃႈၸိူင်ႉႁိုဝ်ၼႆႉၶႃႈၼေႃႈ ႁဝ်းဢဝ်မႃးႁဵတ်းပဵၼ်လိင်ႉ APK ၼႆႉၶႃႈၼေႃႈ ပဵၼ်ဢႅပ်ႉၼႆႉၶႃႈၼေႃႈ တႃႇတေသႂ်ႇၼႂ်းမိုဝ်းထိုဝ်ၼႆႉၶႃႈၼေႃႈ မိူၼ်ၸိူင်ႉ တေမီးၽွၼ်းလီ မိူၼ်ၸိူင်ႉၼင်ႇၽႂ် ၵျိူၵ်ႈ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၼႆႉၶႃႈၼေႃႈ ဢမ်ႇၶႂ်ႈၵႂႃႇတူၺ်းၼႂ်း ယူႇထုပ်ႉ ၼႆႉၵေႃႈ ၶိုဝ်း သႂ်ႇဢႅပ်ႉမၼ်းဝႆႉၼႂ်းမိုဝ်းထိုဝ်ၼႆႉၶႃႈၼေႃႈ ၼႆႉၵေႃႈ ၶႃႈႁဝ်းတေ လၢတ်ႈၼႄၼႆႉၶႃႈၼေႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးႁဵတ်းဢႅပ်ႉၸိူင်ႉၼႆၼႆႉ ပီႈၼွင်ႉၶဝ်ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ မိူၼ်ၸိူင်ႉၼင်ႇတီႈၼႆႈ ၶႃႈႁဝ်းၼႆႉတေပဵၼ် ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ တေမီး ၶျႅၼ်ႇၼႄႇ ယူႇထုပ်ႉ ဢၼ်ၼိုင်ႈၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးႁဵတ်းပဵၼ်ဢႅပ်ႉ APK ၼႆႉၶႃႈၼေႃႈ ဢမ်ႇႁိုင်ၼႆႉၶႃႈၼေႃႈ ၽၢႆႇၼႂ်း 5 မိၼိတ်ႉၼႆႉၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈႁဵတ်းဢႅပ်ႉဝႆႉဢၼ်ၼိုင်ႈၼႆႉၶႃႈၼေႃႈ ဢၼ်ၼႆႉၵေႃႈတေပဵၼ် SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ ပဵၼ်ဢႅပ်ႉသႂ်ႇဝႆႉၼႂ်းမိုဝ်းထိုဝ်ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄလၢႆးႁဵတ်းမၼ်းၼႆႉၶႃႈၼေႃႈ သင်ၸိူဝ်ႉဝႃႈ ၽႂ်ၶႂ်ႈသူၼ်ၸႂ်ၸိူင်ႉႁိုဝ်ၼႆႉၶႃႈၼေႃႈ ၶႂ်ႈဢဝ် ဝႅပ်ႉသၢႆႉ ဢမ်ႇၼၼ်ၵေႃႈပဵၼ်ၽဵတ်ႉ ၾဵတ်ႉပုၵ်ႉ ဢီႈသင်သေ ဢမ်ႇဝႃႈဢဝ်လိင်ႉမၼ်းမႃးသႂ်ႇသေ ဢဝ်ႁဵတ်းဢႅပ်ႉပလီႇၶေးသျိၼ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေထွၼ်ဢၼ်ၼႆႉၵွၼ်ႇၼႆႉၶႃႈၼေႃႈ ယဝ်ႉၵေႃႈတေႁဵတ်းဢၼ်ၼိုင်ႈသေ သမ်ႉသႂ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိူင်ႈၶႃႈႁဝ်းမၼ်းတေထိူင်းဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈႁဝ်းတေၵႂႃႇႁႃ တေမီး SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ ၶႃႈႁဝ်းလႆႈသႂ်ႇဝႆႉၼႆႉၶႃႈၼေႃႈ S တေမီးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေမီးၸိုဝ်ႈဢႅပ်ႉဝႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ မၼ်းတေ ဢမ်ႇမီးၾၢႆႇယႂ်ႇၵႃႈႁိုဝ်ၼႆႉၶႃႈၼေႃႈ မိူဝ်ႈၶႃႈႁဝ်းႁဵတ်းၼၼ်ႉ တေဢမ်ႇထိုင် 1 မႅၵ်ႉၼႆႉၶႃႈၼေႃႈ ဢၼ်ၼႆႉလႆႈၸႂ်ႉၵႂႃႇယဝ်ႉလႄႈ မီးယူႇ 1.6 မႅၵ်ႉၵပၢႆႉၼႆႉၶႃႈၼေႃႈ ဢမ်ႇၵိၼ်ပိုၼ်ႉတီႈၼမ်ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ဢဝ်လိင်ႉမၼ်းသေ မႃးႁဵတ်းပဵၼ် ဢႅပ်ႉပလီႇၶေးသျိၼ်း ဢႅပ်ႉလၢႆလၢႆၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေ ထွၼ်ၵၢၼ်တိတ်းတင်ႈဢွၵ်ႇၵႂႃႇၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄတီႈပီႈၼွင်ႉၶဝ်ၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်တေႁဵတ်းၸိူင်ႉၼၼ်ၼႆ တေ လႆႈ လူဝ်ႇဢီႈသင်လၢႆလၢႆၼႆႉၶႃႈၼေႃႈ။ တေလႆႈမီးၶႅပ်းႁၢင်ႈၶႃႈၼေႃႈ တႃႇတေႁဵတ်း လူဝ်ႇၵူဝ်ႇၼႆႉၶႃႈၼေႃႈ လူဝ်ႇၵူဝ်ႇ ဢႅပ်ႉႁဝ်းၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈႁဵတ်းဢႅပ်ႉၼႆ မၼ်းတေမီးလူဝ်ႇၵူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ လူဝ်ႇၵူဝ်ႇၸိူင်ႉၼႆၼႆႉၶႃႈၼေႃႈ ပဵၼ်ၸိူင်ႉဢၼ်ပဵၼ် ၶႅပ်းႁၢင်ႈၸိူင်ႉၼႆ ႁဝ်းၶႃႈၶႂ်ႈဢဝ်ၶႅပ်းႁၢင်ႈၸိူင်ႉႁိုဝ်သႂ်ႇၼႆၵေႃႈ တေလႆႈၼႆႉၶႃႈၼေႃႈ။ ယဝ်ႉယူႇတီႈႁဝ်းဢွၵ်ႇၽုင်ၸၢမ်ႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း တေလႆႈမီးၶႅပ်းႁၢင်ႈပဵၼ် ၾၢႆႇ PNG ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈ ႁဵတ်းႁၢင်ႈႁႅၼ်းဝႆႉတီႈၼႂ်းၶွမ်းဝႆႉ မီးလၢႆတူဝ်ယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ႁဵတ်းၼႂ်း ၾူဝ်ႇတူဝ်ႇသျွပ်ႉ ၼႆႉၶႃႈၼေႃႈ။ ပေႃးပဵၼ်ၾူၼ်းတႄႉၵေႃႈ ဢၢပ်ႈတေ ၶႃႈဢမ်ႇယၢမ်ႈႁဵတ်းတူၺ်းၼႆႉၶႃႈၼေႃႈ။ ၸွင်ႇတေႁဵတ်းလႆႈဢမ်ႇႁူႉၶႃႈၼေႃႈ။ ႁဵတ်းတတ်းတေႃႇၾၢႆႇ ၶႅပ်းႁၢင်ႈၼႆႉၶႃႈၼေႃႈ။ တႃႇတေလႆႈလူဝ်ႇၵူဝ်ႇၼႆႉၶႃႈၼေႃႈ။ ပီႈၼွင်ႉၶဝ်ၶႂ်ႈတႅင်ႇႁၢင်ႈလီၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈႁဝ်း ႁဵတ်းၸၢမ်းၼႄၵူၺ်းၼႆႉၶႃႈၼေႃႈ။ ၵဵဝ်ႇတူဝ်လိၵ်ႈ ဢမ်ႇၼၼ်ၵေႃႈ ဢဝ်ၶႅပ်းႁၢင်ႈၵူၼ်း ႁိုဝ် ဢဝ်ဢီႈသင်သႂ်ႇၵေႃႈလႆႈၼႆႉၶႃႈၼေႃႈ။ တေလႆႈပဵၼ်ၾၢႆႇ PNG ၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶဝ်ႈမႃးၼႂ်း ၾူဝ်ႇတူဝ်ႇသျွပ်ႉ ၼႆႉၵေႃႈ ၵုမ်ႇ ပေႃးယၢမ်ႈၸႂ်ႉၶွမ်းၼႆႉၵေႃႈ ၵမ်ႈၽွင်ႈၵေႃႈတေႁူႉယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢတ်ႈၼႄတွၼ်ႈတႃႇၵူၼ်းဢၼ်ပႆႇႁူႉၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေပိုတ်ႇသေ ႁဵတ်းၶႅပ်းႁၢင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈႁဝ်းတေ လၢင်ႉဢွၵ်ႇၵႂႃႇၵွၼ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ပီႈၼွင်ႉၶဝ်တေႁဵတ်းၾၢႆႇ PNG ႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈမႃးပိုတ်ႇတီႈဝႃႈ တၢင်းၸဵင်တၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးလိူၵ်ႈတီႈၾၢႆႇၼႆႉၶႃႈၼေႃႈ။ ယဝ်ႉၵေႃႈမႃး ၼိဝ်း ၼႆႉၶႃႈၼေႃႈ။ ဢၼ်တၢင်းၼိူဝ်သုတ်းသုတ်းၼႆႉၼႆႉၶႃႈၼေႃႈ။ ပေႃးဝႃႈမႃးထိုင်တီႈၼႆႈၼႆ ႁဝ်းၶႃႈတေလႆႈလိူၵ်ႈ သၢႆႉ တွၼ်ႈတႃႇတေႁဵတ်း ၾၢႆႇ လူဝ်ႇၵူဝ်ႇၼႆႉၶႃႈၼေႃႈ။ ဢႅပ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ တေၸႂ်ႉၾၢႆႇယႂ်ႇဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉမၼ်းလဵၵ်ႉလဵၵ်ႉၵူၺ်းၼႆႉၶႃႈၼေႃႈ။ မၼ်းတေမႃးယူႇၼႂ်းၼႃႈၾူၼ်းႁဝ်းၶႃႈလဵၵ်ႉလဵၵ်ႉၵူၺ်းၼႆႉၶႃႈၼေႃႈ။ တေလႆႈဢဝ်သၢႆႉၵႃႈႁိုဝ်ၼႆႉၶႃႈၼေႃႈ။ ဢဝ်သၢႆႉဢၼ်ၼႆႉၶႃႈၼေႃႈ။ တၢင်းၵႂၢင်ႈၵေႃႈ 72 တေပဵၼ်ပိၵ်ႉသႄႇၼႆႉၶႃႈၼေႃႈ။ ဢမ်ႇၸႂ်ႈပဵၼ်ဢိၼ်ႉၼႆႉၶႃႈၼေႃႈ။ ပဵၼ် ၼိဝ်ႉၼႆႉၶႃႈၼေႃႈ။ ဢၼ်ၼႆႉ ဢိၼ်ႇၶျ်ၼႆႉၶႃႈၼေႃႈ။ သႅၼ်ႇတီႇမီႇတႃႇ ၸိူဝ်းၼႆႉ ဢမ်ႇဢဝ်ၼႆႉၶႃႈၼေႃႈ။ ဢဝ်ပဵၼ်ပိၵ်ႉသႄႇၼႆႉၶႃႈၼေႃႈ။ တေလႆႈမီး 72 ၼႆႉၶႃႈၼေႃႈ။ တၢင်းၵႂၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းသုင်ၵေႃႈ တေလႆႈမီး 72 ၼႆႉၶႃႈၼေႃႈ။ 72 ပိၵ်ႉသႄႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးပဵၼ် 72 ပိၵ်ႉသႄႇ ယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်း ၶရီႇဢဵတ်ႉ ၼႆႉၶႃႈၼေႃႈ။ ပိုတ်ႇၸိူင်ႉၼႆၼႆႉၶႃႈၼေႃႈ။ မၼ်းတေလႆႈ ၶႅပ်းႁၢင်ႈလဵၵ်ႉလဵၵ်ႉၸိူင်ႉၼႆမႃးၵူၺ်းၼႆႉၶႃႈၼေႃႈ။ ပဵၼ်တွၼ်ႈတႃႇႁဵတ်းဢႅပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ ႁႂ်ႈမၼ်းယႂ်ႇၶိုၼ်ႈမႃးၵေႃႈလႆႈၼႆႉၶႃႈၼေႃႈ။ တႃႇတေမႃးတႅင်ႇၶႅပ်းႁၢင်ႈသႂ်ႇၼႆႉၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇတူၺ်းယၢပ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈၾၢႆႇၸိူင်ႉၼႆမႃးယဝ်ႉၼႆ ပေႃးဝႃႈပီႈၼွင်ႉၶဝ်ဝႃႈမႃးႁဵတ်းယဝ်ႉတူဝ်ႈလီငၢမ်းၼႆၵေႃႈ ပီႈၼွင်ႉၶဝ်တေသဵပ်ႉၼႆၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈၾၢႆႇတၢင်းၼိူဝ်ၼႆႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ႁဵတ်းယဝ်ႉတူဝ်ႈၼႆၶႃႈၼေႃႈ ဢၼ်ၼႆႉၶႃႈဢမ်ႇႁဵတ်းၼႄၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်တေသဵပ်ႉၼႆၵေႃႈ မႃးတီႈဝႃႈ သဵပ်ႉဢႅတ်ႉသ် ၼႆၶႃႈၼေႃႈ။ မၼ်းတေမီးတီႈမေႇၼူးတီႈတၢင်းတႂ်ႈၼႆႉဝႃႈ တေမီးဝႃႈ သဵပ်ႉဢႅတ်ႉသ် ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းသဵပ်ႉဢႅတ်ႉသ် တီႈၼႆႈၼႆၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ပေႃးမႃးၶိုၼ်ႈၸိူင်ႉၼႆ တွၼ်ႈတႃႇတေၵဵပ်းၼၼ်ႉၼႆၶႃႈၼေႃႈ။ တီႈၼႆႈၼႆႉ တွၼ်ႈတႃႇတေၵဵပ်းၼႆၶႃႈၼေႃႈ။ တီႈၼႆႈၼႆႉ ပီႈၼွင်ႉၶဝ်ၶႂ်ႈသႂ်ႇၸိုဝ်ႈၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈတၢင်းတႂ်ႈၼႆႉ တေဢဝ်ၾၢႆႇမဵဝ်းႁိုဝ်ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈမႃးလိူၵ်ႈတၢင်းတႂ်ႈသုတ်းၼႆႉၼႆၶႃႈၼေႃႈ။ တေမီးဝႃႈ PNG ၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးဝႃႈ တၢင်းသုတ်းထၢႆႉမၼ်းတေဝႃႈ PNG ၼႆၶႃႈၼေႃႈ။ တေပဵၼ်ၾၢႆႇ PNG တီႈမၼ်းသႂ်ႇႁဵတ်းၼႃႈဢႅပ်ႉလႆႈၼႆၶႃႈၼေႃႈ။ ပေႃးပဵၼ်ၾၢႆႇတၢင်ႇမဵဝ်းယူဝ်းယူဝ်းၼႆႉ ဢဝ်မႃးႁဵတ်းပဵၼ်ၾၢႆႇလူဝ်ႇၵူဝ်ႇဢႅပ်ႉႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢတ်ႈၼႄၼႆၶႃႈၼေႃႈ။ ယဝ်ႉ ပေႃးပီႈၼွင်ႉၶဝ်မီးၶႅပ်းႁၢင်ႈၸိူင်ႉၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵမ်းၶႃႈၼေႃႈ ၶႃႈႁဝ်းတေဢဝ်ၶႅပ်းႁၢင်ႈဢၼ်ၼႆႉသႂ်ႇၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇပိုတ်ႇသေ ဢဝ်ၶႅပ်းႁၢင်ႈဢၼ်ၼၼ်ႉမႃးႁဵတ်းပဵၼ်ၾၢႆႇ PNG ၼႆၶႃႈၼေႃႈ။ ဢူဝ်ႇပဵၼ်ႇ ၶႃႈၼေႃႈ။ ၶႃႈႁဝ်းတေၵႂႃႇဢဝ်ၶႅပ်းႁၢင်ႈတီႈၶႃႈႁဝ်းၵျိူၵ်ႈၼၼ်ႉၼႆၶႃႈ ႁၢင်ႈႁႅၼ်းဝႆႉၼႆၶႃႈၼေႃႈ။ မၼ်းပဵၼ်ၶႅပ်းႁၢင်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် JPG ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ JPG ၾၢႆႇၼႆၶႃႈၼေႃႈ။ တီႈၼႆႈၼႆႉ JPG ၾၢႆႇၼႆၶႃႈၼေႃႈ။ ၶႃႈႁဝ်းတေဢဝ်ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ မႃးၶဝ်ႈမႃးၼႂ်း ၾူဝ်ႇတူဝ်ႇသျွပ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းတေၸႂ်ႉဢၼ်ယုၵ်ႉၼႆၶႃႈ ယုၵ်ႉမႃးသႂ်ႇတီႈၾၢႆႇ တေလႆႈပူတ်းလွၵ်ႉတီႈတၢင်းၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈမႃးပူတ်းလွၵ်ႉ တဵၵ်းသွင်ၵမ်းၼႆၶႃႈၼေႃႈ။ ပူတ်းလွၵ်ႉႁႂ်ႈမၼ်းပဵၼ် ယႃႇလွၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေယုၵ်ႉၾၢႆႇဢၼ်ၼႆႉၵႂႃႇၼႆၶႃႈၼေႃႈ။ မႃးဝႆႉတီႈၶႃႈႁဝ်းပိုတ်ႇၾၢႆႇဝႆႉ တီႈပဵၼ်တီႈၼႆႈၼႆၶႃႈၼေႃႈ။ ၾၢႆႇ PNG ၼႆၶႃႈၼေႃႈ။ ဢေႃႈ ၾၢႆႇတီႈပဵၼ် 72 ပိၵ်ႉသႄႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ၾၢႆႇမၼ်းတေယႂ်ႇၼႆၶႃႈၼေႃႈ။ ပေႃးဝႃႈဢဝ်ၶႅပ်းႁၢင်ႈမႃးႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေႁိုင်ဢိတ်းၼိုင်ႈၼႆၶႃႈၼေႃႈ တွၼ်ႈတႃႇပီႈၼွင်ႉၶဝ်ၼႆၶႃႈၼေႃႈ။ ၾၢႆႇမၼ်းယႂ်ႇၼႃႇ ဢလႃးၼႆၶႃႈၼေႃႈ။ ဢမ်ႇႁူႉတေၵႂႃႇၸႃႉယေႃႈၾၢႆႇတီႈလႂ်ၼႆၶႃႈၼေႃႈ။ ၼႃႇၶႃႈ လႆႈၸဵင်ႇတၢင်းၼိူဝ်ၼႆႉမႃးၼႆၶႃႈ။ ဢဝ် ယွၼ်ႉပိူဝ်ႈဝႃႈ ၾၢႆႇယႂ်ႇၼႃႇ ဢလႃးၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ် ၵျိူၵ်ႈၸိူင်ႉႁိုဝ်ၵေႃႈ ႁဵတ်းလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းမႃးႁဵတ်းၼႄၸၢမ်းတူၺ်းၵူၺ်းၼႆၶႃႈၼေႃႈ။ တေႁဵတ်းႁႂ်ႈၶလိပ်ႉယၢဝ်းလၢႆလၢႆၼႆၶႃႈၼေႃႈ။ ၶႃႈႁဝ်းတေၵိုတ်းဝႆႉၵမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးထိုင်တီႈၼႆႈၼႆၶႃႈၼေႃႈ။ ၶႃႈႁဝ်းၵေႃႈ တေဢဝ်ႁဵတ်းၾၢႆႇႁႂ်ႈမၼ်းထုၵ်ႇၵပ်းသၢႆႉမၼ်းၼႆၶႃႈၼေႃႈ။ ဢဝ်ၶႅပ်းႁၢင်ႈမႃးသႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၾၢႆႇ SK Mobile ၼႆၶႃႈၼေႃႈ။ ဢွၼ်ႊလၢႆႊသျွပ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းတီႈ သဵပ်ႉ ၼႆၶႃႈၼေႃႈ။ သဵပ်ႉ ယဝ်ႉၵေႃႈ တေဢဝ်တီႈသဵပ်ႉပဵၼ်ၾၢႆႇ PNG ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉတူဝ်ႈၼႆၶႃႈၼေႃႈ။ ၸိုဝ်ႈၼႆႉၵေႃႈ ၶႃႈႁဝ်းတေတႅမ်ႈပၼ် 1 2 3 4 5 ၼႆၶႃႈၼေႃႈ။ ယဝ်ႉၵေႃႈ သဵပ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သဵပ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇႁဵတ်းၶႅပ်းႁၢင်ႈၼၼ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶႃႈႁဝ်းလႆႈႁဵတ်းပဵၼ်ၾၢႆႇ PNG ၼႆၶႃႈၼေႃႈ။ ယဝ်ႉၵေႃႈ မႃးဝႆႉတီႈ ဒႅတ်ႉသ်ထွပ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေ သၵုၼ်တေပဵၼ် .png ၼႆၶႃႈၼေႃႈ။ ဢမ်ႇၸႂ်ႈတၢင်းၼိူဝ်ၼႆႉၶႃႈၼေႃႈ .pjpg ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၾၢႆႇ PNG ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးယဝ်ႉၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဝႅပ်ႉသၢႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵူႇၵိူဝ်ႇ ၶရူမ်း ၼႆၶႃႈၼေႃႈ။ ႁဝ်းၶႃႈမႃးတီႈ ၵူႇၵိူဝ်ႇ ၶရူမ်း ၼႆၶႃႈၼေႃႈ။ မႃးတီႈၼႆႈ ႁဝ်းၶႃႈၵေႃႈ ပိုတ်ႇၼႃႈမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ www. ၼႆၶႃႈၼေႃႈ။ W. ဢေႃႈ ဢမ်ႇၸႂ်ႈၶႃႈၼေႃႈ။ ဝႅပ်ႉ ၼႆၶႃႈၼေႃႈ။ WEB ၼႆၶႃႈၼေႃႈ။ ဝႅပ်ႉ ထူး APK ၼႆၶႃႈၼေႃႈ။ ဝႅပ်ႉ လႄႈၵေႃႈ ထူး ၼႆၶႃႈ သွင် ၼႆၶႃႈၼေႃႈ။ ယဝ်ႉၵေႃႈ APK ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ၶရီႇဢဵတ်ႉ ဢႅၼ်ႇတရွႆႉ ဢႅပ်ႉ ၼႆၶႃႈၼေႃႈ။ မၼ်းတေမီးတီႈၼႆႈၶႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶဝ်ႈမႃးတီႈၼႆႈၼႆႉၶႃႈၼေႃႈ တီႈၼႃႈတီႈၼႆႈၼႆႉၶႃႈၼေႃႈ မၼ်းတေမီးႁႂ်ႈႁဝ်းၶႃႈသႂ်ႇ URL ၼႆႉၶႃႈၼေႃႈ URL ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး app title ၼႆႉၶႃႈၼေႃႈ။ App title ၼႆႉပဵၼ် URL ၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေဢဝ်ဝႅပ်ႉသၢႆႉ ဢမ်ႇၼၼ်ၵေႃႈ ပဵၼ်ၽဵတ်ႉၼႆႉၶႃႈၼေႃႈ ၽဵတ်ႉၾဵတ်ႉပုၵ်ႉၼႆႉၶႃႈၼေႃႈ ဢမ်ႇၼၼ်ၵေႃႈတေပဵၼ် ပလွၵ်ႉၼႆႉၶႃႈၼေႃႈ ဢမ်ႇၼၼ်ၵေႃႈတေပဵၼ် ၶျႅၼ်ႇၼႄႇ ယူႇထုပ်ႉၼႆႉၶႃႈၼေႃႈ။ ၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ် ၶျႅၼ်ႇၼႄႇ ယူႇထုပ်ႉၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ မိူၼ်ၸိူင်ႉဢၼ်ၼႆႉ ၶႃႈႁဝ်းတေပိုတ်ႇဝႆႉ မၼ်းတေပဵၼ် မၢႆၶျႅၼ်ႇၼႄႇၼႆႉၶႃႈၼေႃႈ။ လႄႈၵေႃႈ တဵၵ်းတီႈဝႃႈ ဝီႇတီႇဢူဝ်ႇၼႆႉၶႃႈၼေႃႈ။ တီႈၼႆႈၶႃႈ ၶႃႈႁဝ်းၵေႃႈတေမႃး ၵွပ်ႉပီႇဢဝ်လိင်ႉမၼ်း တၢင်းၼိူဝ်ၼႆႉ တင်းမူတ်းမူတ်းၼႆႉၶႃႈၼေႃႈ။ တေပဵၼ် URL ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ တဵၵ်းၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈၼေႃႈ။ ယဝ်ႉၵေႃႈ ၵွပ်ႉပီႇၼႆႉၶႃႈၼေႃႈ။ ဢဝ်လိင်ႉ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ပဵၼ်ဝႅပ်ႉသၢႆႉၼႆၵေႃႈ ဢဝ်လိင်ႉတၢင်းၼိူဝ်မၼ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးမွတ်ႇပႅတ်ႈ ဢၼ်ပုင်ႇၸၢမ်ႇတီႈၼႆႈၼႆႉၶႃႈၼေႃႈ။ တီႈ URL တၢင်းၼိူဝ်ၼႆႉၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈ။ ယဝ်ႉၵေႃႈ မႃးဝၢင်း ပဵတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ URL ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼၼ်ႉ တေမႃးယူႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၵူးၵိူဝ်ႇ တီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈပၼ်ၸိုဝ်ႈဢႅပ်ႉႁဝ်းၶႃႈလႆႈၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတႅမ်ႈပဵၼ် SKL ၼႆႉၶႃႈၼေႃႈ။ ယဝ်ႉၵေႃႈ မူဝ်ႇပၢႆႇ ၼႆႉၶႃႈၼေႃႈ။ SKL မူဝ်ႇပၢႆႇ ဢၼ်ၼႆႉၶႃႈၼေႃႈ။ M ၼႆႉၶႃႈ OBILE ၼႆႉၶႃႈ SKL မူဝ်ႇပၢႆႇ ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈတေသႂ်ႇ ဢၼ်ထီႉသၢမ်ၼႆႉၶႃႈၼေႃႈ။ ဢၼ်ထီႉသွင်ၵၢင်ၼႆႉ တေပဵၼ်ၸိုဝ်ႈဢႅပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တီႈတႂ်ႈၼႆႉ ၶျူးၾၢႆႇ ၼႆႉတေလိူၵ်ႈ လူဝ်ႇၵူဝ်ႇၼႆႉၶႃႈၼေႃႈ။ ၶႅပ်းႁၢင်ႈ တွၼ်ႈတႃႇႁဝ်းၶႃႈတေႁဵတ်း ၼႃႈဢႅပ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶျူးၾၢႆႇၼႆႉၶႃႈ။ ၶႃႈႁဝ်းတေမႃးလိူၵ်ႈတီႈၾၢႆႇ PNG တီႈၶႃႈႁဝ်းႁၢင်ႈႁႅၼ်းဝႆႉတီႈ တႅတ်ႉသ်ထွပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းဢူဝ်ႇၶေႇ ၼႆႉၶႃႈၼေႃႈ။ သႂ်ႇ URL ယဝ်ႉၵေႃႈ သႂ်ႇၸိုဝ်ႈဢႅပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈတီႈ လူဝ်ႇၵူဝ်ႇ ဢၼ်ႁဝ်းၶႃႈႁၢင်ႈႁႅၼ်းဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈတႂ်ႈၼႆႉၵေႃႈ တေမီး Create My App ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ႁဵတ်းၼႆၵမ်းၵူၺ်းၼႆႉၶႃႈၼေႃႈ။ မၼ်းၵေႃႈတေႁဵတ်းပဵၼ်ထႅဝ်ပဵၼ်ထႅဝ်လူင်းၵႂႃႇတၢင်းတႂ်ႈၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လိူၼ်ႈလူင်းမႃးတူၺ်းၼႆႉၶႃႈၼေႃႈ။ တီႈတႂ်ႈၼႆႉၼႆႉၶႃႈၼေႃႈ။ ၼႆႉၶႃႈႁဝ်းတေၸုမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မၼ်းတေမီးတီႈတႂ်ႈၼႆႉ မၼ်းတေမီးဝႃႈၼႆႉၶႃႈၼေႃႈ။ တၼ်းၼႆႉၶႃႈၼေႃႈ။ ယဝ်ႉတူဝ်လီငၢမ်းၼႆႉၶႃႈ Download your Android package from this link ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၸၼ်ဢဝ် ဢႅပ်ႉပလီႇၶေးသျိၼ်း APK တီႈဢၼ်ႁဝ်းၶႃႈႁၢင်ႈႁဵတ်းမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ လႆႈတီႈလိင်ႉတီႈတႂ်ႈၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၵႂႃႇၸွမ်းတၢမ်းလိင်ႉတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေႁႂ်ႈႁဝ်းၶႃႈၵဵပ်းၼႆႉၶႃႈၼေႃႈ။ ၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ၶႃႈၵေႃႈ တေဝႆႉတီႈ တႅတ်ႉသ်ထွပ်ႉ ၼႆႉၶႃႈၼေႃႈ။ SKL Mobile APK ၼႆႉၶႃႈၼေႃႈ။ ၶႃႈၵေႃႈ တေတဵၵ်း သဵပ်ႉ တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သဵပ်ႉလူင်းမႃးဝႆႉတီႈၼႆႈ ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇတူၺ်းတီႈ တႅတ်ႉသ်ထွပ်ႉ ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ တေပဵၼ် တေမီးဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ၶႃႈတေဢဝ်ဝႆႉတၢင်းၼိူဝ်ၼၼ်ႉၵွၼ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ တေမီး SKL Mobile ၼႆႉၶႃႈၼေႃႈ။ SKL Mobile APK ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းၵမ်းလဵဝ်ၵူၺ်းၼႆႉၶႃႈ။ ၵူၺ်းၵႃႈ တီႈၼႂ်းၼႃႈၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ် Android ၼႆႉၶႃႈၼေႃႈ မၼ်းတေမႃးၸႂ်ႉၵပ်းပရူဝ်ႇၵရႅမ်ႇ ၼႂ်းၶိူင်ႈၶွမ်းဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လူဝ်ႇၵူဝ်ႇၵေႃႈ တေဢမ်ႇဢွၵ်ႇ ဢီႈသင်ၵေႃႈဢမ်ႇဢွၵ်ႇၼႆႉၶႃႈၼေႃႈ။ မၼ်းတေလႆႈပဵၼ်ဢႅပ်ႉ APK မႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ်ၵႂႃႇသႂ်ႇၸၢမ်းတူၺ်းၼႂ်းၾူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်ၾူၼ်းဢၼ်ၼႆႉ ၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢဝ်ၾူၼ်းၶႃႈၸၢမ်းၼႄၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵွပ်ႉပီႇၼႆႉၶႃႈၼေႃႈ။ ၵမ်းၶႃႈ ၶႃႈတေပိုတ်ႇၾူၼ်းၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းၵွပ်ႉပီႇဢဝ်ၾၢႆႇဢၼ်ၼႆႉၼႆႉၶႃႈၼေႃႈ။ ၵွပ်ႉပီႇၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်သႂ်ႇၼႂ်းၾူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၾူၼ်းၶႃႈႁဝ်း S6 ၼႆႉၶႃႈၼေႃႈ။ ၶႃႈၵေႃႈ တေမႃးပိုတ်ႇၾၢႆႇၼႆႉၶႃႈၼေႃႈ။ ပိုတ်ႇၾၢႆႇ ၶႃႈတေၵႂႃႇဝႆႉတီႈလႂ်လီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဝႆႉတီႈၼႂ်း ပႅၵ်ႉဢပ်ႉ ၼႆၶႃႈၼေႃႈ၊ တီႈၼႂ်း ၾူဝ်ႇတႃႇ တီႈဝႃႈ ပႅၵ်ႉဢပ်ႉ ၼႆၶႃႈၼေႃႈ။ ဢၼ်ၼႆႉ ပႆႇမီးသေဢႅပ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းၶႂႃ ၼႆၶႃႈ၊ ယဝ်ႉၵေႃႈ ပဵတ်ႉ ၼႆၶႃႈၼေႃႈ၊ မႃးဝၢင်းတီႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ဢႅပ်ႉတီႈၶႃႈႁဝ်းႁဵတ်းၼႂ်းၶွမ်းၼၼ်ႉ ၼႆၶႃႈၼေႃႈ၊ ၶႃႈႁဝ်းလႆႈဢဝ်သႂ်ႇၼႂ်းၾူၼ်း ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ၶႃႈႁဝ်းသႂ်ႇဝႆႉၼႂ်း ၾူဝ်ႇတႃႇ တီႈဝႃႈ ပႅၵ်ႉဢပ်ႉ ၼႆၶႃႈၼေႃႈ။ ၼႆႉ တီႈၼႆႈၶႃႈၼေႃႈ။ ၶဝ်ႈမႃးတီႈ ၾၢႆႇမႅၼ်ႇၼေႇၸႃႇ ၼႆၶႃႈၼေႃႈ။ ယဝ်ႉၵေႃႈ တေမီး ၾၢႆႇပႅၵ်ႉဢပ်ႉ တီႈၼႆႈ ၼႆၶႃႈၼေႃႈ၊ တီႈၶႃႈႁဝ်းသႂ်ႇဝႆႉမိူဝ်ႈၵႆႈၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီး sklmobile.apk ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတိတ်းတင်ႈ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တိတ်းတင်ႈ ဢိၼ်ႇသတေႃး ၼႆၶႃႈ။ ဢၼ်ၼႆႉၵေႃႈ တေမီး SKL Mobile ၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႂ်းၶိူင်ႈႁဝ်းၶႃႈ တီႈၼႃႈၾူၼ်းႁဝ်းၶႃႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈ။ လႆႈဢႅပ်ႉမႃးၼိုင်ႈဢၼ် ၼႆၶႃႈၼေႃႈ၊ ၵႅပ်ႉၼိုင်ႈၵူၺ်း ၼႆၶႃႈၼေႃႈ၊ ႁဵတ်းဢမ်ႇယၢပ်ႇ ၼႆၶႃႈၼေႃႈ။ တွၼ်ႈတႃႇတေဢဝ်ဝႅပ်ႉသၢႆႉ ဢဝ်ၶျႅၼ်ႇၼႄႇ ယူႇထုပ်ႉ ဢမ်ႇၼၼ်ၵေႃႈ ဢဝ်ၽဵတ်ႉၶွင်ႁဝ်းၶႃႈၼၼ်ႉၼႃႇ တေႁဵတ်း APK ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးတီႈၼႆႈ ပဵၼ်လူဝ်ႇၵူဝ်ႇၶိုၼ်ႈမႃး ၼႆၶႃႈၼေႃႈ၊ SKL Mobile ၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၸၢမ်းတူၺ်းၼႆၵေႃႈ ၶဝ်ႈၵႂႃႇၸၢမ်းတူၺ်းလႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းမႃးတီႈ Welcome to website တီႈၼႆႈ ႁဝ်းၶႃႈၵေႃႈ တဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶဝ်ႈၵႂႃႇတီႈ လိင်ႉ ယူႇထုပ်ႉ ၶွင်ၶႃႈႁဝ်းၼၼ်ႉ ၵမ်းသိုဝ်ႈ ၼႆၶႃႈၼေႃႈ၊ တီႈပဵၼ် ဝီႇတီႇဢူဝ်ႇ ၶွင်ၶႃႈႁဝ်း ဢဝ်ၶိုၼ်ႈတင်းမူတ်းၼၼ်ႉ ၼႆၶႃႈၼေႃႈ။ တေၶဝ်ႈမႃးတီႈၼႂ်းဢႅပ်ႉဢၼ်ၼႆႉ မူတ်းမူတ်း ၼႆၶႃႈၼေႃႈ။ ဢမ်ႇတၢပ်ႈလူဝ်ႇၵႂႃႇႁႃ ၼႆၶႃႈၼေႃႈ၊ ၼႂ်း ယူႇထုပ်ႉ ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ် ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်း SKL Video ၼႆၶႃႈၼေႃႈ။ မီးၵူၼ်း သပ်ႉသၶရၢႆႉ ယူႇ 4,618 ၵေႃႉ ၼႆၶႃႈၼေႃႈ။ ၸိူဝ်းဢၼ်ၶဝ်ႈမႃးတူၺ်းယဝ်ႉ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်း ၼႆၶႃႈၼေႃႈ။ တဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈ ၼႆၶႃႈၼေႃႈ။ မိူဝ်ႈလႂ်တေတဵမ် 5,000 ဢမ်ႇၼၼ်ၵေႃႈ 10,000 ၵေႃႈဢမ်ႇႁူႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းၵႂႃႇလွႆးလွႆး ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် လႆႈမႃးတူၺ်းယဝ်ႉ ထုၵ်ႇႁူမႅၼ်ႈၸႂ် ၼႆၶႃႈၼေႃႈ၊ မီးၽွၼ်းလီၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼၼ်ႉၵေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈ ၼႆၶႃႈၼေႃႈ။ ၽၢၵ်ႇထိုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉ ၶႃႈၵေႃႈ လႆႈမႃးႁဵတ်းၼႄလၢႆး ဢဝ်လိင်ႉ ၶျႅၼ်ႇၼႄႇ ယူႇထုပ်ႉ ဢမ်ႇၼၼ်ၵေႃႈ ၾဵတ်ႉပုၵ်ႉၽဵတ်ႉ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ပဵၼ်ဝႅပ်ႉသၢႆႉ ပလွၵ်ႉ ၼႆၶႃႈၼေႃႈ၊ ဢဝ်မႃးႁဵတ်းပဵၼ် APK လႆႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈ ၼႆၶႃႈၼေႃႈ၊ ဢၼ်ၼႆႉ ၶႃႈႁဝ်းလူတ်ႇမႃး ၸၼ်ဢဝ်မႃး တီႈပဵၼ်ဢႅပ်ႉ သႅၼ်ႇပၢႆး ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သႅၼ်ႇပၢႆး ပိူၼ်ႈၵေႃႈ တေမီးဝႅပ်ႉသၢႆႉၶွင်ပိူၼ်ႈယူႇ ၼႆၶႃႈၼေႃႈ၊ ပိူၼ်ႈၵေႃႈဢဝ်လိင်ႉ ၶျႅၼ်ႇၼႄႇ ၶွင်ပိူၼ်ႈသေ မႃးသႂ်ႇၼႂ်းဢႅပ်ႉ ၼႆၶႃႈၼေႃႈ၊ မႃးႁဵတ်းပဵၼ်ဢႅပ်ႉ သႅၼ်ႇပၢႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ ၽႂ်ၶႂ်ႈဢၢၼ်ႇၼႆၵေႃႈ ၵႂႃႇလူတ်ႇဢႅပ်ႉမၼ်းမႃးသေ ဢၢၼ်ႇပဵၼ်ၽၢႆႇတႆး ပဵၼ်လိၵ်ႈပိုၼ်ၽၢဝ်ႇၽၢႆႇတႆး ၼႆၶႃႈၼေႃႈ၊ သႅၼ်ႇပၢႆး ၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၵေႃႈ ႁဵတ်းၸၢမ်းတူၺ်းလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မႂ်ႇသုင်ၶႃႈ။